မိူဝ်ႈၼႆႉမႃးၵေႃႉလဵဝ်ဝႆႉၶႃႈ။ မႃးၸွမ်းတႆးၵေႃႉ။ ယဝ်ႉၵေႃႈ ၾႅၼ်းလူး။ ဢမ်ႇမီးၶႃႈ။ ထၢမ်တူၺ်းၵူၼ်းၼႂ်းပွႆးၼႆႉၶႃႈၼႃႇ ဝႃႈၶဝ်တေယူႇတီႈလႂ်ၽွင်ႈၼႆၶႃႈၼႃႇ။ ၵႂႃႇၸွပ်ႇထၢမ်တူၺ်းၶဝ်ၶႃႈ။ ၵႂႃႇထၢမ်တူၺ်းမႃး လႆႈမႃးၵေႃႉလဵဝ်ဢေႃႈၵေႃႈဝႃႈ ၵႂႃႇႁႃထၢမ်တူၺ်းသၢဝ်ၼႂ်းပွႆးၼႆႉ ဝႃႈယူႇတီႈလႂ်ၽွင်ႈၼႃႇ။ မႂ်ႇသုင်ၶႃႈ။ မႃးႁိုဝ်ၵေႃႈၶႃႈ။ မႃးႁိုဝ် ၶႃႈ။ ဢေႃႈ မႃးမိူင်းထႆးဢေႃႈ မႃးလၢႆပီယဝ်ႉၶႃႈ။ မႃးလႆႈ 2 ပီယဝ်ႉ။ မႃးယူႇတီႈလႂ်ၶႃႈ မိူဝ်ႈလဵဝ်။ မိူဝ်ႈလဵဝ်မႃးယူႇဝႆႉၶၢင်ႈၶၢဝ်း။ ဢေႃႈ ယဝ်ႉပဵၼ်မိူင်းတႆးၶႃႈလူး ယူႇမိူင်းလႂ်ၶႃႈ။ မိူင်းတႆးယူႇဝၢၼ်ႈႁႆး ဢေႃႈ။ ဢေႃႈ ယဝ်ႉ မိူဝ်ႈလဵဝ်မႃးၵေႃႉလဵဝ်ဝႆႉၶႃႈ။ မႃးၸွမ်းတႆးၵေႃႉ။ ယဝ်ႉၵေႃႈ ၾႅၼ်းလူး။ ဢမ်ႇမီးၶႃႈ။ ဢၼ်ၼၼ်ႉတႄႉ တိုၼ်းဝႃႈလႅၼ်ၼႄႈၼွၼ်း ဢၼ်ၼၼ်ႉတႄႉ ဢမ်ႇလႆႈၶႃႈ။ ယဝ်ႉလႄႈ ဢမ်ႇမီးၾႅၼ်းၶႃႈ။ တူၺ်းသုင် လိူၵ်ႈ ၵဵဝ်ႇၵူၼ်းၸၢႆးၸိူဝ်းၶႃႈ သပႅၵ်ႉမိူၼ်ၼိုင်ႈၶႃႈ။ တူဝ်သုင် ဢေႃႈ ယဝ်ႉ မိူဝ်ႈလဵဝ် သုင်ၵႃႈၶႃႈၼႄႇ။ သုင် 157 ဢေႃႈ။ 157 ၶႃႈၼေႃႈ။ ပေႃးဝႃႈ မိူၼ်ၸိူင်ႉၶႃႈၼႆႉ ၽၢၼ်ၼေႃႈ။ ၸႂ်ႈၶႃႈ။ ထွမ်ႇ ႁွမ် တွမ်ႇ တွမ်ႇ ပဵၼ်ဢင်းၵိတ်ႉၶႃႈ။ ဢေႃႈၶႃႈ ၸူမ်းမႃးၶႃႈ။ ဢေႃႈၶႃႈ မႂ်ႇသုင်ၵၼ်ၶႃႈ။ မႂ်ႇသုင်ၶႃႈ။ မႃးၸွမ်းၵၼ်သွင်ၵေႃႉၶႃႈ။ ဢေႃႈ ပဵၼ်ယူႇဝၢၼ်ႈလဵဝ်ၵၼ်ၶႃႈ ၼၼ်ႉၵေႃႈ ယူႇၵေႃႉဝၢၼ်ႈဝၢၼ်ႈ။ ဢေႃႈ တႄႉၵေႃႈ မႃးႁူႉၸၵ်းၵၼ်တီႈမိူင်းထႆးၼႆႉၼေႃႈ။ ဢေႃႈ မိူင်းထႆးၼႆႉ ယူႇတီႈလႂ်ၶႃႈ။ ဢၢႆႇၶွၼ်ႇသယၢမ်း။ တေလႆႈဝႃႈ မႃးၵႆတႄႉဝႃႈၼႆ။ မိူင်းတႆးၶႃႈလူး မိူင်းတႆးၶႃႈလူး။ မိူင်းတႆးယူႇမိူင်းယႂ်ႇၶႃႈ။ ဢေႃႈ ယဝ်ႉၵေႃႈ ၸိုဝ်ႈႁွင်ႉသင်ၶႃႈ။ ၸိုဝ်ႈႁွင်ႉၼွင်ႉမူၺ်ၶႃႈ။ ၼွင်ႉမူၺ်။ ၸိုဝ်ႈၾဵတ်ႉပုၵ်ႉၶႃႈလူး။ ၼွင်ႉမူၺ်မိူၼ်ၵၼ်ၶႃႈ။ မၼ်းပဵၼ်လိၵ်ႈတႆးႁႃႉ ပဵၼ်လိၵ်ႈထႆးၼႆၶႃႈ။ ၽႃႇသႃႇဢင်းၵိတ်ႉၶႃႈ။ ဢေႃႈ ၸူမ်းမႃးၶႃႈၼႃႈ။ မႂ်ႇသုင်ၶႃႈပီႈ။ မိူင်းႁဝ်းယူႇမိူင်းလႂ်ၶႃႈ။ ယူႇဝဵင်းမိူင်းၵိုင်ၶႃႈ။ ဢေႃႈ ပဵၼ်မႃးမိူင်းထႆးႁိုင်ယဝ်ႉၶႃႈ။ 8 ပီယဝ်ႉၶႃႈ။ ယဝ်ႉၵေႃႈ မႃးႁဵတ်းၵၢၼ်ယူႇတၢင်းလႂ်ၶႃႈ။ ပဵၼ်ၶႅတ်ႉသျႄး လၢၼ်ႉဢႃႁၢၼ်ၶႃႈ။ ဢေႃႈ ယဝ်ႉၵေႃႈ မိူဝ်ႈၼႆႉ မႃးၵၼ်လၢႆၵေႃႉၶႃႈ မိူဝ်ႈၼႆႉ။ မီးမႄႈ မီးၼွင်ႉ လႄႈၵေႃႈ မီးၼွင်ႉသၢဝ်။ ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵၼ်တေႃႇၶႃႈၼႃႈ။ ၸူမ်းမႃးၶႃႈ ၸူမ်းမႃးၶႃႈ။ ၸိုဝ်ႈဝႃႈၶႃႈၼႃႈ။ ၸိုဝ်ႈႁွင်ႉ ၾႃႉသႂ်ၶႃႈ။ ဝၼ်းသႂ်။ ၾႃႉသႂ်။ ၾႃႉသႂ်။ ဢေႃႈ ၾဵတ်ႉပုၵ်ႉၶႃႈလူး ၾဵတ်ႉပုၵ်ႉၸိုဝ်ႈဝႃႈၶႃႈ။ ၾႃႉသႂ်ၶႃႈ။ ပဵၼ်ၽႃႇသႃႇဢင်းၵိတ်ႉၶႃႈ ပဵၼ်ၽႃႇသႃႇထႆး။ ၽႃႇသႃႇထႆး။ ဢေႃႈ ၸူမ်းမႃးၶႃႈ။ ၽႃႇသႃႇဢင်းၵိတ်ႉၵေႃႈၸိုဝ်ႈ။ ဢေႃႈၶႃႈ ၸူမ်းမႃးၶႃႈၼႃႈ။ ယွၼ်းထၢမ်ၵိၼ်လႆႈၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈ။ ယူႇတီႈလႂ်ၶႃႈ။ မိူင်းထႆးၶႃႈ မိူင်းထႆးၶႃႈ။ မိူင်းထႆးၼႆႉဢေႃႈ။ ယူႇရၢမ်းၶမ်းႁႅင်ၶႃႈ။ ဢေႃႈ ႁဵတ်းၵၢၼ်ယင်းၶႃႈလႃႇ ႁဵတ်းၵၢၼ်။ ႁဵတ်းၵၢၼ်မႄႈဝၢၼ်ႈၶႃႈ။ ဢေႃႈ ယဝ်ႉမိူင်းတႆးၶႃႈလူး။ ပၢင်လူင်ၶႃႈ။ ယူႇပၢင်လူင်။ ဢေႃႈ ယူႇပွၵ်ႉလႂ်ၶႃႈလႃႇ။ ယူႇတၢင်းဝၢၼ်ႈၼွၵ်ႈၶႃႈ။ ယူႇဝၢၼ်ႈၼွၵ်ႈၼႆႉ တီႈလႂ်ဢႃႈ။ တၢင်းၶုၼ်ပွၼ်ၼေႃႈ။ ၶုၼ်ပွၼ်။ ပၢင်ႁူးႁႃႉ သိၼ်ၼဵၼ်း။ ဢေႃႈ ဢိူဝ်ႈ ႁႃႉ 10 ပီပၢႆဢေႃႈ။ ၵူၼ်းၼႆႉတႄႉ လႆႈတေႃႇဝတ်ႉတေႃႇဝႃႇယဝ်ႉယဝ်ႉ။ ပေႃးဝႃႈၶႂ်ႈထၢႆႇၶႅပ်းႁၢင်ႈၼႆၵေႃႈ ၵမ်းပေႃးဝႃႈ ၽွင်းယဝ်ႉၼႆၵေႃႈ ထၢႆႇလႆႈတင်းၶၢင်ႈၼႆၼေႃႈ။ မီးမိူၼ်ၸိူင်ႉဝႃႈ မိူဝ်ႈႁိူၼ်းၸိူဝ်းၼႆႉမီးယူႇႁႃႉ။ ၶိုၼ်ႈမႃးပၼ်ႁူင်းမႃးလႆႈ ဢေႃႈ ၼၼ်ႉၵေႃႈ ၶိုၼ်ႈမႃးပၼ်ႁိူၼ်း သုႁႃႉ သင်ႁႃႉ ၸိူဝ်းၼႆႉၵေႃႈလႆႈၼႆၼေႃႈ။ ယဝ်ႉၵေႃႈ မႃးယူႇတီႈလၢၼ်ႉၶမ်းၽႅင်ၼႆႉ တင်ႈတႄႇမႃးမိူင်းထႆးၶႃႈ ၼၼ်ႉၵေႃႈ တိုၵ်ႉယၢႆႉမႃးၵႃႈႁႃႉ။ မႃးယူႇထႅဝ်ၼႆႉလႆႈ 7 ပီ 8 ပီဢႃႈ။ ဢမ်ႇၶႂ်ႈၶၢႆႉၵၢၼ်ၸိူင်ႉၼၼ်ၼႃႇ။ ဢမ်ႇၶႂ်ႈၶၢႆႉၵၢၼ်။ ဢေႃႈၶႃႈ။ ၸူမ်းမႃးၼႃႇ။ မႃးၵၼ်လၢႆၵေႃႉၶႃႈ။ မႃးၵၼ်လၢႆၵေႃႉၶႃႈ။ မႃးၵၼ်သၢမ်ၵေႃႉၶႃႈ။ ဢေႃႈ ယဝ်ႉယူႇတီႈလႂ်ၶႃႈလႃႇ။ ယူႇလၢတ်ႈၽၢဝ်ႇၶႃႈ။ လၢတ်ႈၽၢဝ်ႇ။ တႄႉၵေႃႈ မိူင်းတႆးၶႃႈလူး ယူႇမိူင်းလႂ်ၶႃႈ။ မိူင်းတႆးယူႇမိူင်းၼွင်ၶႃႈ။ ဢေႃႈ ယဝ်ႉသူၶႃႈလူး။ မိူင်းလဵဝ်ၵၼ်ၶႃႈ။ ပဵၼ်ပီႈၼွင်ႉၵၼ်ၶႃႈ။ ဢေႃႈ ၸူမ်းမႃးၶႃႈၼႃႈ။ ႁႃး မိူဝ်ႈဝႃး ႁဝ်းယၢမ်ႈၽၼ်ၵၼ်ၼႃႇ။ ယၢမ်ႈၽၼ် တႄႉဝႃႈ ယၢမ်ႈတင်ႈၼႂ်းၽဵတ်ႉဢေႃႈ။ ဢေႃႈ ၵေႃႈ မိူဝ်ႈဝႃးၼႃႇ ႁိုင်ဢႃႈ ႁႃႉ မႂ်ႇႁိုင်ဢႃႈ။ မႂ်ႇႁိုင်ၶႃႈ။ မွၵ်ႈလၢႆဝၼ်းၼႃႇ။ မွၵ်ႈ 5-6 ဝၼ်းၼႆႉ။ ယၢင်ႇလႄႈ သမ်ႉတၵ်ႉလွင်ႈၶႃႈ။ တၵ်ႉလွင်ႈဝၼ်းလႄႈၶႃႈ။ ဢေႃႈ ၸူမ်းမႃးၶႃႈ။ ယူႇတီႈလႂ်ၶႃႈ မိူင်းတႆး။ တီႈဢၼ်ၼႆႉ ယူႇတီႈလႂ်။ တူၼ်ႈတီး။ ဢေႃႈ မႃးၸွမ်းၵၼ်လၢႆၵေႃႉၶႃႈ။ ႁႃႈၵေႃႉ။ ႁၢင်ႈၵၢင်လႄႈမူတ်းဢႃႈ။ ပဵၼ်ၶႅပ်းၵၢၼ်တီႈလဵဝ်ၵၼ်ႁႃႉ။ ဢေႃႈ ယဝ်ႉၵေႃႈ မႃးမိူင်းထႆးႁိုင်ႁႃႉ။ 7-8 ပီဢႃႈ။ ၼၼ်ႉလႆႈမီးၽႅၼ်လၢႆၵေႃႉ 7-8 ၵေႃႉ။ ၵမ်ႈၽႅၼ်မႃး။ မီးၽႅၼ်ယိင်းပီယိင်းၵေႃႉဢႃႈ။ ယင်းမီးၽႅၼ်ၼႃႇ။ 7-8 ပီၼၼ်ႉ ယင်းမီးၽႅၼ်ၼေႃႈ။ ၸႃႉႁႃမိူဝ်ႈဝႃးမႃး မိူဝ်ႈၼႆႉၵေႃႈ တေဢမ်ႇမီးၼႆၼႃႇ။ ဢေႃႈ ယဝ်ႉ ၸိုဝ်ႈဝႃႈၶႃႈလႃႇ။ ၶမ်းၼူၼ်း။ ၶမ်းႁွမ်။ ဢေႃႈ ယဝ်ႉ ၸိုဝ်ႈၽဵတ်ႉဝႃႈၶႃႈ ၸိုဝ်ႈၽဵတ်ႉဢႃႈ။ ၸိုဝ်ႈၶမ်းႁွမ် မိူၼ်ၵၼ်ၶႃႈ။ ဢေႃႈ ၸူမ်းမႃးၼႃႇ။